ငဝ်ႈႁၢၵ်ႈဢၼ်တေပဵၼ်ပၢင်တိုၵ်းပႅတ်ႇၶေႃႈ။ ၶေႃႈမၢႆ 1 ပၢင်တိုၵ်းပၢႆးမၢၵ်ႈမီး။ ၶေႃႈမၢႆ 2 ပၢင်တိုၵ်းတႃႇၽၢၵ်ႈၽႅၼ်ႇလိၼ်။ ၶေႃႈမၢႆ 3 တၢင်းယုမ်ႇယမ်သႃႇသၼႃႇဢမ်ႇမိူၼ်ၵၼ်။ ၶေႃႈမၢႆ 4 ဝႃႇတၸိူဝ်ႉၸၢတ်ႈ။ ၶေႃႈမၢႆ 5 တႃႇတွပ်ႇတႅၼ်း။ ၶေႃႈမၢႆ 6 ပၢင်တိုၵ်းၵၢင်မိူင်း။ ၶေႃႈမၢႆ 7 ပၢင်တိုၵ်းလုၵ်ႉၽိုၼ်ႉ။ ၶေႃႈမၢႆ 8 ပၢင်တိုၵ်းၵႅတ်ႇၶႄ။ ၶေႃႈမၢႆ 1 ပၢင်တိုၵ်းပၢႆးမၢၵ်ႈမီး။ ယူႇတီႈမိူင်းၼိုင်ႈ ၶႂ်ႈၵုမ်းၵမ်ပၢႆးမၢၵ်ႈမီးထႅင်ႈမိူင်းၼိုင်ႈ။ လွင်ႈတၢင်းဢၼ်လႆႈႁဵတ်းပၢင်တိုၵ်းၼၼ်ႉ ပဵၼ်သင်လူင်ၵေႃႈယဝ်ႉ ပိၵ်ႉသမ်ႉမီးၵၢၼ်ပိုၼ်ၽၢဝ်ႇၼႄၵူၼ်းမိူင်းဝႃႈ တိုၵ်းၸွမ်းလူၺ်ႈလွင်ႈထုၵ်ႇမႅၼ်ႈၼႆၵေႃႈယႃႇ ၵမ်ႈၼမ်တႄႉ ပၢႆးမၢၵ်ႈမီးၶိုၼ်းၶဝ်ႈပႃးတႃႇသေႇ။ ဢွၼ်တၢင်းပၢၼ်ႁူင်းတၢၵ်ႈမိူဝ်ႈၵွၼ်ႇၼၼ်ႉ တေတိုၵ်းၵၼ်ၵွပ်ႈၶူဝ်းၶွင်မိူၼ်ၼင်ႇ ၶမ်း ငိုၼ်း လႄႈ ပုၼ်ႇၵႃႉ မႃႇလႃႇ ဝူဝ်းၵႂၢႆး ၸိူဝ်းၼႆႉ။ ၵၢပ်ႈပၢၼ်တေႃႈလဵဝ်သမ်ႉ တိုၵ်းၵၼ်ၵွပ်ႈၼမ်ႉမၼ်း ႁႄႈထၢတ်ႈ ဢမ်ႇၼၼ် ၶူဝ်းၶွင်တႃႇၸႂ်ႉၵမ်ႉထႅမ်ႁူင်းတၢၵ်ႈ။ ၶေႃႈမၢႆ 2 တိုၵ်းတႃႇၽႅၼ်ႇလိၼ်။ မိူဝ်ႈမိူင်းၼိုင်ႈလူဝ်ႇၽႅၼ်ႇလိၼ်တႃႇယူႇသဝ်း တႃႇပုၵ်ႇသွမ်ႈ ဢမ်ႇၼၼ် တႃႇႁဵတ်းတၢင်ႇၸိူဝ်း ပၢင်တိုၵ်းတူဝ်တႅၼ်းဢၼ်ဝႃႈၼၼ်ႉၵေႃႈ ၶဝ်ႈပႃးၼႂ်းၼႆႉၼင်ႇၵဝ်ႇ။ သွင်ၸိုင်ႈမိူင်း မိူင်းဢႃႇၼႃႇလူင် ၵႂၢမ်းၶတ်းၵၼ်ယဝ်ႉ ဢမ်ႇတိုၵ်းၵၼ်ၵမ်းသိုဝ်ႈ သမ်ႉပၼ်ႁႅင်းႁႂ်ႈ တၢင်ႇမူႇတၢင်ႇၸုမ်း တၢင်ႇမိူင်းၶဝ်တိုၵ်းၵၼ်တႅၼ်းတၢင်ၶႃႈ။ ၶေႃႈမၢႆ 3 တၢင်းယုမ်ႇယမ်သႃႇသၼႃႇဢမ်ႇမိူၼ်ၵၼ်။ ပၼ်ႁႃလွင်ႈသႃႇသၼႃႇၼႆႉ ယၢင်ႇႁၢၵ်ႈမၼ်းလိုၵ်ႉၼႃႇ ပူၼ်ႉၵႂႃႇလၢႆပၢၵ်ႇလၢႆႁဵင်ပီၵေႃႈ တိုၵ်ႉၸၢင်ႈၽုတ်းဢဝ်မႃးပဵၼ်လွင်ႈတၢင်းမၼ်းသေ တိုၵ်းတေႃးၵၼ်ယူႇ။ ပဵၼ်သႃႇသၼႃႇလဵဝ်ၵၼ်ၵေႃႈ သမ်ႉတႅၵ်ႇဢွၵ်ႇပဵၼ်ၵိူဝ်း ၸၢင်ႈတိုၵ်းၵၼ်ၶိုၼ်းလႆႈ။ ၶေႃႈမၢႆ 4 ဝႃႇတၸိူဝ်ႉၸၢတ်ႈ။ ၵွပ်ႈၶႂ်ႈၼႄဝႃႈ ဢဵၼ်ႁႅင်းဝၢၼ်ႈမိူင်းၵဝ်ယႂ်ႇသေ ဝၢၼ်ႈမိူင်းမႂ်းၼႆလႄႈ ၸင်ႇဢဝ်ႁႅင်းတပ်ႉသိုၵ်းၶဝ် ပူၼ်ႉပႅၼ်ၼိပ်ႇၺၢၼ်း။ တွၵ်ႇတႃႇ ရိၶျၢတ်ႉ မႅတ်ႉ လီး ပူဝ်းလၢတ်ႈဝႆႉ ပၢင်တိုၵ်းၵမ်ႈၼမ် ဢမ်ႇၸႂ်ႈတိုၵ်းတႃႇဢဝ်လွင်ႈႁူမ်ႇလူမ်ႈ ဢမ်ႇၼၼ် ၶူဝ်းၶွင် ၵူၺ်းၵႃႈ တိုၵ်းတႃႇၼႄဢူႈၵုင်းဝႃႈ ၵဝ်ၸႃႉလိူဝ်မႂ်းၼႆယဝ်ႉ။ ၶေႃႈမၢႆ 5 တိုၵ်းတႃႇတွပ်ႇတႅၼ်း။ ၵွပ်ႈယုမ်ႇဝႃႈ မိူဝ်ႈၵွၼ်ႇပူၼ်ႉမႃးၸိူဝ်းၼၼ်ႉ ၽၢႆႇၸဝ်ႈၵဝ်ႇ ယၢမ်ႈၶၢမ်ႇတၢင်းမိူၵ်ႈလိူင်ႇ ႁိူတ်ႈႁၢႆႉတေႃႇလႄႈ ၵိူဝ်ႇထိုင်ၵမ်းလႆႈတင်ႈတူဝ်သေ ၵႅၼ်ႇၶႅင်မႃးယဝ်ႉ ၸင်ႇႁဵတ်းပၢင်တိုၵ်း တႃႇလၢင်ႉပႅတ်ႈတၢင်းဢၢႆၼႂ်းဝၼ်းလင်။ ၶေႃႈမၢႆ 6 ပၢင်တိုၵ်းၵၢင်မိူင်း။ ပဵၼ်ၵွပ်ႈၵႂၢမ်းၶတ်းၵၼ်ၶိုၼ်းၼႂ်းဝၢၼ်ႈမိူင်း ၵႆႉပဵၼ်တီႈပၼ်ႁႃ ပဵၼ်ၽူႈဢုပ်ႉပိူင်ႇ ပၼ်ႁႃဝၢၼ်ႈမိူင်း ထုၵ်ႇလီပဵၼ်ၸိူင်ႉႁိုဝ် ဢမ်ႇၼၼ် ပၼ်ႁႃသုၼ်ႇလႆႈသုၼ်ႇပဵၼ်ၵူၼ်းမိူင်း လုၵ်ႉၵုၵ်ႉလဵဝ် တႅၵ်ႇဢွၵ်ႇပဵၼ်သွင်လုၵ်ႈသွင်ၸုမ်းသေ ၶဵင်ႇသုၼ်ႇငမ်းၵၼ်။ ၶေႃႈမၢႆ 7 ပၢင်တိုၵ်းလုၵ်ႉၽိုၼ်ႉ။ ပဵၼ်ၵွပ်ႈၵူၼ်းမိူင်းၵမ်ႉထႅမ် ဢမ်ႇႁၢၼ်ႉၸႂ်ၸွမ်းမူႇၸုမ်းလဵၵ်ႉ ဢၼ်ႁဵတ်းၶုၼ်ယူႇၼၼ်ႉလႄႈ ၸင်ႇႁူမ်ႈႁူဝ်ၵၼ်သေ လုၵ်ႉၽိုၼ်ႉသၢၼ်ၶတ်း ငဝ်ႈတႄႇပၢင်တိုၵ်းလုၵ်ႉၽိုၼ်ႉ မီးလႆႈဢၼ်ယူႇ မိူၼ်ၼင်ႇ ပၢႆးမၢၵ်ႈမီးဢမ်ႇမိူၼ်ၸႂ် လွင်ႈၵူတ်ႉမၢပ်ႇ ၽူႈဢုပ်ႉပိူင်ႇဢမ်ႇသိုဝ်ႈယိုဝ်းတေႃႇၵူၼ်းမိူင်း။ ၶေႃႈမၢႆ 8 ပၢင်တိုၵ်းၵႅတ်ႇၶႄ။ ဢဝ်ၵႂၢမ်းၼႃႈတိူဝ်ႉသေဝႃႈ ႁဝ်းတိုၵ်းတႃႇၵႅတ်ႇၶႄဝႃႇတႃႉ ဢမ်ႇၼၼ် လွင်ႈလွတ်ႈလႅဝ်းၸဝ်ႈၵဝ်ႇၼႆသေ ႁဵတ်းပၢင်တိုၵ်း ဢမ်ႇၼၼ် ဢဝ်လွင်ႈတၢင်းဢၼ်ဝႃႈ ၸူဝ်ႈၶဝ်ပႆႇတိုၵ်းႁဝ်းၼႆႉ ႁဝ်းလူဝ်ႇတၢပ်ႇၶဝ်ဢွၼ်တၢင်း ၵွပ်ႈၼၼ် ပၢင်တိုၵ်းၼႆႉ ႁဝ်းၸွမ်းတြႃးၼႆယဝ်ႉ။ သင်ၸိူဝ်ႉဝႃႈ ပီႈၼွင်ႉဢူၺ်းၵေႃႉႁဝ်းၶဝ် လႆႈၸႂ်ၶလိပ်ႉဝီႇတီႇဢူဝ်ႇၼႆႉၼႆၸိုင် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းလႄႈ တဵၵ်းသပ်ႉသၶရၢႆႉပၼ်သေၵမ်း။ ၵွႆႈထူပ်းၵၼ်ၼႂ်းဝီႇတီႇဢူဝ်ႇၼႃႈ။ မႂ်ႇသုင်တင်းသဵင်ႈၶႃႈ။